လႄႈ လႅင်းၼိုင်ႈၼႃႇဝႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းဝၢၼ်ႈၵွင်းသႃႇ ၼႂ်းၸႄႈဝဵင်းၼမ်ႉတူႈ ဢွၼ်ပဵၼ်ၶႆႈဝတ်းၼမ်ႁႅင်း လႆႈဢွၼ်ၵႂႃႇႁွင်ႈယႃ 1 ဝၼ်းဢမ်ႇယွမ်း 30 ၵေႃႉ။ ယၢမ်းလဵဝ် တၢင်းပဵၼ်ၼႆႉ ယွၼ်ႉၸၢင်ႈတိတ်းၸပ်းၵၼ်ငၢႆႈလႄႈ ၵူၼ်းမိူင်းၶဝ်မႆႈၸႂ်ၼႆၶႃႈ။ မီးယူႇ မီးယူႇ ၵေႃႈပဵၼ်သိုၵ်းၶၢၼ်ႉၼႆ မိူဝ်ႈလဵဝ်လႆႈဢဝ်တူဝ်ၵဵပ်းမႃးလႄႈၶႃႈၼႃႇၼေႃႈ။ ၶဝ်တေလႆႈႁွႆႈဝႃႈၼေႃႈ တူဝ်ၵဵပ်းမၼ်းၼႃႇဝႃႈ ပေႃးဝႃႈ ပၺ်ႇၺႃႇၵမ်းႁဝ်းၼႆႉၵေႃႈ တေလႆႈၵႂႃႇပႂ်ႉဝႆႉၼၼ်ႉၶႃႈ ၵေႃႈပဵၼ်ၵူၼ်းၼမ်ၼၼ်ႉၶႃႈၼႃႇ။ ပေႃးမိူၼ်ၼၼ် တီႈဢၼ်ၵၼ်ၵႂႃႇၼႆႉ တေမီးယူႇ 20 ပၢႆ ပေႃးမႃးၵေႃႈ 30 ၵၼ်တၢမ်းၼႆႉ။ ယွၼ်ႉဢွၼ်ပဵၼ်တၢင်းႁိူၼ်းလႄႈ ၽွင်းယၢမ်းၼႆႉသမ်ႉ ပဵၼ်ၶၢဝ်းၽုၵ်ႇသွမ်ႈ တႃႇတေၵႂႃႇႁဵတ်းၵၢၼ်ႁဵတ်းငၢၼ်း တႃႇတေၵိၼ်ပီၼႃႈၾႃႉမႂ်ႇၼၼ်ႉၵေႃႈ လႆႈမႆႈၸႂ်ထႅင်ႈဢၼ်ၼိုင်ႈၼႆၶႃႈ။ ဢၼ်ၼႆႉ ဢၼ်ၼႆႉၵေႃႈ လႆႈမႆႈၸႂ်ၶႃႈ။ မိူၼ်ၼင်ႇၶႃႈၼႆႉတႄႉ လူဝ်ႇၸိုဝ်ႈဝႃႈ လူဝ်ႇႁဵတ်းၵၢၼ် တီႈႁႃၵိၼ်လဵင်ႉတွင်ႉၼၼ်ႉၼႃႇၼေႃႈ။ မၼ်းၸင်ႇမေႃပဵၼ်တၢင်းႁိူၼ်း တၢင်းႁိူၼ်းၼႆႉၼႆႉဢေႃႈ။ ပေႃးပဵၼ်တၢင်းႁိူၼ်း တၢင်းႁိူၼ်းၼႆႉၵေႃႈ ဢၼ်တီႈလုမ်းလႃးၵေႃႈ လူဝ်ႇလုမ်းလႃးၵၼ်ၼႆႉ ဢၼ်ၸၢင်ႈၵႂႃႇႁဵတ်းၵၢၼ်ၵေႃႈ မၼ်းၼႆႉဢေႃႈ။ ပေႃးပဵၼ်ဢၼ်ၼႆႉၵေႃႈ မၼ်းၶႂ်ႈၸၢင်ႈၵႂႃႇႁဵတ်းၵၢၼ်တၢင်းၼၼ်ႉၼႃႇ။ မၼ်းလႆႈၼွၼ်းၼႆႉၵေႃႈ လႆႈဢဝ်ၶဝ်ႈယၢမ်းယူႇၵၼ်တီႈႁိူၼ်းၼႆႉဢေႃႈ။ ယၢမ်းလဵဝ် ဢၼ်ပဵၼ်ၵၼ်ယူႇၼႆႉ ၵမ်ႈၽွင်ႈတႃၸဵပ်း ၶေႃးၸဵပ်း ၶူပ်းၶူပ်းၶိုၼ်ႈၶိုၼ်ႈ ၸွမ်းၼိူဝ်ႉၸွမ်းတူဝ် မၢင်ၵေႃႉဢူၼ်ႈဢွၼ်ႇ မိူၼ်ဢမ်ႇမီးႁႅင်း။ တၢင်းပဵၼ်ၶႆႈဝတ်းၼႆႉ တႄႇပဵၼ်မႃးၼႂ်းႁူဝ်လိူၼ်မေႇ ပီ 2023 ၼႆႉ တီႈဝၢၼ်ႈၵွင်းသႃႇၼႆႉ ယူႇၼႂ်းဢိူင်ႇသၢႆးၶၢဝ် လင်ႁိူၼ်း မီးမွၵ်ႈ 45 လင် ႁူဝ်ၼပ်ႉၵူၼ်းဢမ်ႇယွမ်း 200 ပၢႆ။ ယွၼ်ႉယၢၼ်ၵႆဝဵင်းလႄႈ ၵူၼ်းဝၢၼ်ႈၶဝ် တေမႃးယူတ်းယႃတီႈႁူင်းယႃ ၼႂ်းၸႄႈဝဵင်းၼမ်ႉတူႈၵေႃႈ မီးတၢင်းယၢပ်ႇၽိုတ်ႇလၢႆလွင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။ လႅင်းၼိုင်ႈၼႃႇဝႃႈ။